မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း လွင်ႈလီႁူႉလႄႈလီၾၢင်ႉ ၵဵဝ်ႇလူၺ်ႈလွင်ႈၵၢၼ်ဢၢပ်ႇၼမ်ႉ ၽွင်းၶၢဝ်းၵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ သင်ဝႃႈႁဝ်းၶႃႈဢၢပ်ႇၼမ်ႉ ဢမ်ႇသၢင်ႇထုၵ်ႇ ပေႃးဝႃႈၼႆၸိုင် တေၸၢင်ႈႁဵတ်းႁႂ်ႈသဵၼ်ႈလိူတ်ႈၼႂ်းဢွၵ်းဢေႃတႅၵ်ႇ လႄႈ တိူဝ်ႉၶိုၵ်ႉလွင်ႈႁူဝ်ၸႂ်လႆႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈယႂ်ႇလႄႈလီၾၢင်ႉတႄႉတႄႉၼႆၶႃႈၼႃႇ။ ႁဝ်းၶႃႈမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆၶႃႈဢေႃႈ။ ႁဵတ်းသင်လႄႈဝႃႈ ႁဝ်းၶႃႈသမ်ႉၵိုင်ႇလီလႆႈၾၢင်ႉၽွင်းၶၢဝ်းၵတ်းလႃႇ ပေႃးဝႃႈၼႆၸိုင်ၼႆ ၵၢၼ်တီႈႁဝ်းၶႃႈဢၢပ်ႇၼမ်ႉၵတ်း ၽွင်းၶိင်ႇၶၢဝ်းၵတ်းၼႆႉၶႃႈၼႃႇ မီးတိုဝ်ႉတၢင်းၸၢင်ႈႁဵတ်းႁႂ်ႈသဵၼ်ႈလိူတ်ႈၼႂ်းဢွၵ်းဢေႃတႅၵ်ႇၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ၼမ်ႉၵတ်းၼႆႉၼႆ မၼ်းၼႆႉၵေႃႈ ႁဵတ်းႁႂ်ႈသဵၼ်ႈလိူတ်ႈႁဝ်းၶႃႈၼၼ်ႉ မၼ်းၵိုင်ႉၵၢင်ႉ ၶူတ်ႉတူဝ်ၼင်ႇဝႆးၽႆး ႁဵတ်းၸိူင်ႉၼႆၼႆၶႃႈ။ ၶေႃႈထီႉသွင်ၼႆၶႃႈဢေႃႈ ႁဵတ်းႁႂ်ႈဢွၵ်းဢေႃၼႆႉ မၼ်းၶၢတ်ႇလိူတ်ႈၵႂႃႇၸူဝ်ႈၶၢဝ်း ႁဵတ်းၸိူင်ႉၼႆၶႃႈ။ မိူဝ်ႈဝႃႈသဵၼ်ႈလိူတ်ႈႁဝ်းၶႃႈ မၼ်းၶူတ်ႉၼင်ႇဝႆးၽႆး ၼင်ႇႁႅင်းႁႅင်းယဝ်ႉ ပေႃးဝႃႈၼႆၸိုင်ၼႆ လိူတ်ႈတီႈၵႂႃႇလဵင်ႉဢွၵ်းဢေႃႁဝ်းၶႃႈၼၼ်ႉ မၼ်းၼႆႉၵေႃႈ သမ်ႉတေလူတ်းယွမ်း ႁဵတ်းၸိူင်ႉၼႆၶႃႈ။ မၢင်ၵေႃႉၼႆႉၶႃႈၼႃႇ မီးၽၢင်ႁၢင်ႈ မိူၼ်ၸိူင်ႉၼင်ႇ ႁူဝ်ၸဵပ်းဝႃႈ ၼႃႈလပ်းသိင်ႇ တႃလပ်းသိင်ႇဝႃႈ သင်ဝႃႈ ႁဵတ်းၸိူင်ႉၼႆၵႂႃႇၵမ်းလဵဝ် ႁဵတ်းၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၼႃႇ မၢင်ပွၵ်ႈမၢင်လႂ် ပေႃးဝႃႈၵတ်းၵတ်းႁႄၵေႃႈ ႁဝ်းၶႃႈၼႆႉၵေႃႈ ၶိပ်ႇၼႅတ်ႈဢၢပ်ႇၼမ်ႉၼေႃႈ တွင်ႉသျူဝ်း တွင်ႉသျူဝ်းၼႆၼႆႉ မၢင်ပွၵ်ႈၼႆႉ မၼ်းမိူၼ်ၸိူင်ႉဝႃႈ ၶႂ်ႈမိုင်လူင်းၵႂႃႇႁဵတ်းၼႆၼႃႇ။ ဢၼ်ၼႆႉၼႆႉ ယၢမ်ႈႁၼ်ၶႃႈၼေႃႈ ၶၢဝ်ႇသၢႆမွၵ်ႇႁွမ်ၼႆႉ ယၢမ်ႈႁၼ်ၵူၼ်းတီႈပိူၼ်ႈပဵၼ်ယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈၶဝ် တိူဝ်းၾၢင်ႉၶႃႈၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆၶႃႈဢေႃႈ။ ႁူဝ်ၸႂ် တိူဝ်ႉၶိုၵ်ႉႁူဝ်ၸႂ်ၼႆၶႃႈ။ ႁူဝ်ၸႂ်ၼႆႉ မၼ်းႁဵတ်းၵၢၼ်တိူဝ်းၼၵ်းလူင်မႃး ႁဵတ်းၸိူင်ႉၼႆၼႆၶႃႈ။ ပေႃးဝႃႈၶိင်ႇၶၢဝ်းၵတ်းၵတ်းၵတ်းၼႃႇၼႆ ႁဝ်းၶႃႈသမ်ႉဢၢပ်ႇၼမ်ႉၵတ်း ပေႃးဝႃႈၼႆၸိုင်ၼႆ မၼ်းတေႁဵတ်းႁႂ်ႈ တူဝ်ႁဝ်းၶႃႈၼႆႉ ၼိူဝ်ႉၼင်ႁဝ်းၶႃႈၼႆႉ ၶျွၵ်ႉလႆႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်ၼႆ မၢင်ပွၵ်ႈမၢင်လႂ် ႁဝ်းတေဝူၼ်ႉဝႃႈ ဢူၺ်း ႁဝ်းၼႆႉဢၢပ်ႇၼမ်ႉၵတ်းလႆႈ ဢမ်ႇပဵၼ်သင်ၼႆ တူဝ်ႁဝ်းတႄႉ ႁဝ်းၶၢမ်ႇလႆႈယူႇ။ ၵူၺ်းၼႃႇ ၶိူင်ႈဢင်ႇၵႃႇတူဝ်ၶိင်းႁဝ်းၼႆႉ ၶဝ်ဢမ်ႇၽွမ်ႉ ႁဵတ်းၸိူင်ႉၼႆၵေႃႈပဵၼ်လႆႈၶႃႈၼႃႇ။ မၼ်းၼႆႉၵေႃႈ ၸၢင်ႈႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈၼၼ်ႉ တိူဝ်းတဵၼ်ႈဝႆးႁႃႉ ဢမ်ႇၼၼ်ၵေႃႈ ႁူဝ်ၸႂ်ႁဝ်းၶႃႈ တဵၼ်ႈဢမ်ႇမႅၼ်ႈ ဝွင်ႇမႅၼ်ႈၶိင်ႇမၼ်းႁႃႉ လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်ဢႃႇယုယႂ်ႇၼႆၶႃႈၼႃႇ ၵူၼ်းတီႈဢၼ်ဢႃႇယု 40 ၶိုၼ်ႈၼိူဝ် လႄႈ ၵူၼ်းတီႈမီးတၢင်းပဵၼ်ၸပ်းတူဝ်ၼႆႉ ႁႂ်ႈတိူဝ်းၾၢင်ႉသတိ ႁဵတ်းၼႆၶႃႈ။ ထီႉသီႇၼႆႉၵေႃႈ မၼ်းတိူဝ်ႉၶိုၵ်ႉလွင်ႈလႆလိူတ်ႈႁဝ်း ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်ၼႆ တူဝ်ၵူၼ်းႁဝ်းၶႃႈၼႆႉ ၼႂ်းၶိူင်ႈဢင်ႇၵႃႇတူဝ်ၶိင်းႁဝ်းၼႆႉၼႃႇ ဢမ်ႇဝႃႈတေပဵၼ်လိူတ်ႈပဵၼ်ႁူဝ်ၸႂ် မၼ်းၵေႃႈႁဵတ်းၵၢၼ်ယူႇႁင်းမၼ်းတိၵ်းတိၵ်း ႁဵတ်းၼႆၶႃႈဢေႃႈ။ ပေႃးဝႃႈမၼ်းလႆႈႁပ်ႉဢီႈသင်ၵိုင်ႉၵၢင်ႉၶဝ်ႈၵႂႃႇ ဢမ်ႇသၢင်ႇထုၵ်ႇၵေႃႈ မၼ်းၸၢင်ႈတိူဝ်ႉၶိုၵ်ႉလွင်ႈႁဵတ်းၵၢၼ်ၶွင်ၶဝ်ၼႆၶႃႈဢေႃႈ။ ၵွပ်ႈၼၼ်လႄႈၵေႃႈ ႁႂ်ႈလႆႈၾၢင်ႉ ပေႃးဝႃႈပဵၼ်လႆႈၼႆ ၶိင်ႇၶၢဝ်းၵတ်းၼႆႉ ႁႂ်ႈဢၢပ်ႇပၼ်ၼမ်ႉဢုၼ်ႇၶႃႈ ယဝ်ႉၵေႃႈ တွင်ႈပၼ်လွႆးလွႆးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉမေႃၽီပွႆးၼႆၶႃႈၼေႃႈ လႆႈတၢင်ႇဝႆႉၼႆၶႃႈ။ ၵမ်းၼႆႉသမ်ႉၶႃႈ တေဢွၼ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းထႅင်ႈ လွၵ်းလၢႆးၼႆၶႃႈၼေႃႈ။ ႁဝ်းၶႃႈသမ်ႉတေလႆႈၾၢင်ႉၸိူင်ႉႁိုဝ်ၽွင်ႈၼႆၶႃႈ။ လွင်ႈပၢႆးယူႇလီ ဢၼ်ဝႃႈၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၵတ်းၼႆ လွင်ႈၶဵင်ႇတႃႉလူင်ဢၼ်ၼိုင်ႈၵေႃႈ ပဵၼ်လွင်ႈဢၢပ်ႇၼမ်ႉၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈသမ်ႉတေဢၢပ်ႇၼမ်ႉၸိူင်ႉႁိုဝ် ႁႂ်ႈပေႃးလွတ်ႈၽေး။ ၶေႃႈထီႉၼိုင်ႈၶႃႈ ႁဝ်းၶႃႈဢၢပ်ႇပၼ်ၼမ်ႉဢုၼ်ႇဢုၼ်ႇၶႃႈလႄႈၼႆၶႃႈၼေႃႈ။ ယႃႇပေဢၢပ်ႇၼမ်ႉႁွၼ်ႉၼႃႇၼႆၼေႃႈ ၼမ်ႉၵတ်းၼႃႇၵေႃႈ ယႃႇပေဢၢပ်ႇၼႆၶႃႈ ႁွၼ်ႉၼႃႇၵေႃႈ ဢမ်ႇလီ ႁဵတ်းၸိူင်ႉၼႆၶႃႈၼႃႇ။ ပေႃးပဵၼ်လႆႈၼႆၼႆ ႁဝ်းၶႃႈလူဝ်ႇလႆႈဢၢပ်ႇပၼ်ၼမ်ႉတီႈမၼ်းဢုၼ်ႇဢုၼ်ႇ ႁဵတ်းၼႆၶႃႈဢေႃႈ။ ၶေႃႈထီႉသွင်ၼႆၶႃႈ ယႃႇပေ မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈ ၵႂႃႇႁဵတ်းၵၢၼ်ပွၵ်ႈမႃး ဢမ်ႇၼၼ်ၵေႃႈ ၵႂႃႇပႆမႃး ၵႂႃႇႁဵတ်းၵၢၼ်ႁိူဝ်ႉႁိူဝ်ႉမႃးၼႆ ယႃႇပေၼႅတ်ႈၵိုင်ႉၵၢင်ႉဢၢပ်ႇၼမ်ႉၵမ်းလဵဝ် ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈ ပွၵ်ႈၵၢၼ်မႃး ႁိူဝ်ႉႁိူဝ်ႉမွႆႈမွႆႈႁဵဝ်ၵေႃႈ ၵိုင်ႉၵၢင်ႉဢၢပ်ႇၼမ်ႉပႅတ်ႈၵမ်းလဵဝ်ၼႆၼႆၸိုင် မၼ်းတေႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈၼၼ်ႉ တဵၼ်ႈဝႆးၼႃႇၼႆဢေႃႈ။ ပေႃးဝႃႈႁမ်ႉဢၢပ်ႇၼမ်ႉႁွၼ်ႉႁွၼ်ႉထႅင်ႈႁေ ႁဵတ်းၸိူင်ႉၼႆႁေၵေႃႈ မၼ်းၸၢင်ႈတိူဝ်ႉၶိုၵ်ႉတေႃႇသဵၼ်ႈလိူတ်ႈလႄႈ လွင်ႈႁူဝ်ၸႂ်ႁဝ်းၶႃႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်လႆႈၼႆ မိူဝ်ႈပီႈၼွင်ႉႁဝ်းၶႃႈ ပွၵ်ႈၵၢၼ်ပွၵ်ႈငၢၼ်းမႃးယဝ်ႉ လိုဝ်ႈႁိူဝ်ႉပၼ် 15 ထိုင် 20 မိၼိတ်ႉၼႆ ၸင်ႇၵွႆႈဢၢပ်ႇၼမ်ႉၶႃႈလႄႈၼႆၼေႃႈ။ မၢင်ပွၵ်ႈၼႆႉ မၼ်းပဵၼ်ၶၢဝ်းၵတ်းၸႂ်ႁႃႉ ပွၵ်ႈၵၢၼ်ပွၵ်ႈငၢၼ်းမႃးၵေႃႈ ဢလူဝ်း ႁိပ်ႈၼႅတ်ႈဢၢပ်ႇၼမ်ႉဝႆႉ ႁဵတ်းၵမ်းတေၵတ်း မိူဝ်ႈတိုၵ်ႉႁွၼ်ႉတိုၵ်ႉမႆႈယူႇၼႆႉ လူဝ်ႇၼႅတ်ႈဢၢပ်ႇၼမ်ႉၼႆ မၢင်ၵေႃႉၵေႃႈတေဝႃႈႁဵတ်းၼႆၼေႃႈ။ ၵိုင်ႉၵၢင်ႉဢၢပ်ႇၼႃႇၵေႃႈဢမ်ႇလႆႈၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ မိူဝ်ႈၽွင်းတီႈပီႈၼွင်ႉႁဝ်းၶႃႈ တွင်ႉမႆႈၶဝ်ႈႁႅင်းၼႃႇဢႃးလႃးႁေၵေႃႈ လႅၼ်ႈၵႂႃႇဢၢပ်ႇၼမ်ႉ ဢၼ်ၼႆႉၵေႃႈ ဢမ်ႇပေႃးလီၼႆၶႃႈဝႃႈၼႆၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မိူဝ်ႈၽွင်းတီႈႁဝ်းၶႃႈ တွင်ႉမႆႈၶဝ်ႈႁႅင်းၼႃႇဢလႃးၼၼ်ႉ တူဝ်ႁဝ်းၶႃႈၼႆႉ မၼ်းတေမီးၼမ်ႉတၢၼ်ႇၼႆႉတၢမ်ႇၼႆၶႃႈ။ လိူဝ်တေၵႂႃႇလဵင်ႉဢွၵ်းဢေႃၵေႃႈ ဢေႇၼႃႇယဝ်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈသမ်ႉၵႂႃႇၺႃးၼမ်ႉထႅင်ႈႁေၼႆ မၼ်းၼႆႉၵေႃႈ ယိင်ႈၶႅၼ်းႁဵတ်းႁႂ်ႈ ၶိူင်ႈဢင်ႇၵႃႇတူဝ်ၶိင်းႁဝ်းၶႃႈၼႆႉ တိူဝ်းႁဵတ်းၵၢၼ်မႃးၼႆႉ ဢမ်ႇသင်ႇထုၵ်ႇ မၼ်းတေႁဵတ်းႁႂ်ႈ တႃလပ်းသိင်ႇ ၸႂ်သၼ်ႇ မၢင်ၵေႃႉၼႆႉ ထိုင်ၶၼ်ႈပဵၼ်လူမ်းလုၵ်ႉၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၵွပ်ႈၼၼ်လႄႈ ၵွၼ်ႇတီႈႁဝ်းၶႃႈတေဢၢပ်ႇၼမ်ႉ သင်ၸိူဝ်ႉၼင်ႇဝႃႈ တွင်ႉမႆႈၶဝ်ႈႁႅင်းၼႃႇဝႃႈ ၵူၺ်းၵႃႈ ၶဝ်ႈၽၵ်းၵေႃႈ ဢမ်ႇပႆႇသုၵ်း သမ်ႉလူဝ်ႇဢၢပ်ႇၼမ်ႉၼႆၵေႃႈ ႁႂ်ႈၵိၼ်ၶဝ်ႈမုၼ်း ၶွပ်ႈၶွပ်ႈၶႅပ်ႈၶႅပ်ႈ ဢမ်ႇၼၼ်ၵေႃႈ ၶဝ်ႈမုၼ်းဢီႈသင်ႁေမဵဝ်းမဵဝ်း လွင်ႈတွင်ႉႁေဢိတ်းၼိုင်ႈ ႁေ ၼိုင်ႈထိုင်သွင်ၵမ်း ၵဵဝ်ႇၵဵဝ်ႇႁေဢီႈသင်ႁေ ယဝ်ႉၵေႃႈ ၸင်ႇၵွႆႈဢၢပ်ႇၶႃႈၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈ ယႃႇပေပေႃးဢၢပ်ႇၼမ်ႉႁိုင်ၼႃႇၼႆၼေႃႈ။ မၢင်ၵေႃႉၵေႃႈ ဢၢပ်ႇၼမ်ႉဢုၼ်ႇ ဢလူၺ်း လီၵျေႃႇၼႃႇသႄႈ ဢၢပ်ႇၼမ်ႉဢုၼ်ႇ လဵၼ်ႈၼမ်ႉဢုၼ်ႇ ႁဵတ်းၸိူင်ႉၼႆၼႃႇ။ ဢၢပ်ႇႁေ မၢင်ၵေႃႉမီးဢၢင်ႇဢၢပ်ႇၼမ်ႉ ၸႄႈၼမ်ႉဝႆႉႁိုင်ၼႆၵေႃႈ ဢမ်ႇလီမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈပဵၼ်လႆႈၼႆ ႁဝ်းၶႃႈဢၢပ်ႇၼမ်ႉၼႆ 10 ထိုင် 15 မိၼိတ်ႉ မွၵ်ႈၵႃႈၼၼ်ႉၵေႃႈ ပဵင်းပေႃးယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶေႃႈထီႉႁႃႈၼႆၶႃႈဢေႃႈ။ မိူဝ်ႈၽွင်းၵၢင်ၼႂ် မၢင်ၵေႃႉၵေႃႈ သမ်ႉတေဢၢပ်ႇၼမ်ႉတွၼ်ႈၵၢင်ၼႂ်ၶႃႈ။ တိုၼ်ႇမႃးယဝ်ႉ ဢၢပ်ႇၼမ်ႉၵမ်းလဵဝ် ဢၼ်ၼႆႉၵေႃႈ ယႃႇပေႁဵတ်းၼႆၶႃႈ။ မိူဝ်ႈၽွင်းတီႈႁဝ်းၶႃႈ တိုၼ်ႇမႃးမႂ်ႇမႂ်ႇၼၼ်ႉၼႆၶႃႈၼေႃႈ ၶိူင်ႈဢင်ႇၵႃႇတူဝ်ၶိင်းႁဝ်းၶႃႈလႄႈ ၸိူင်ႉၼႆၵေႃႈ မၼ်းၵေႃႈတိုၵ်ႉႁဵတ်းၵၢၼ်ႁဵတ်းငၢၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈ ယႃႇပေၵိုင်ႉၵၢင်ႉ ႁဵဝ်ႇၵေႃႈ ၵႂႃႇဢၢပ်ႇၼမ်ႉၵမ်းလဵဝ်။ ပေႃးဝႃႈႁဝ်းၶႃႈဢၢပ်ႇၼမ်ႉၵမ်းလဵဝ်ၼႆ တေႁဵတ်းႁႂ်ႈႁဝ်းၶႃႈ တႃလပ်းသိင်ႇမဝ်းလႆႈ ႁဵတ်းၼႆ ဢမ်ႇၼၼ်ၵေႃႈ မၼ်းတေႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် တႃလပ်းသိင်ႇဝႃႈ မဝ်းဝႃႈ မိုင်လူင်းၵႂႃႇ ႁဵတ်းၼႆလႆႈၼၼ်ႉၼႃႇ။ ၵွပ်ႈပိူဝ်ႈ ပေႃးဝႃႈပဵၼ်ၶၢဝ်းၵတ်းၼႆၵေႃႈ ယိင်ႈၶႅၼ်းလူဝ်ႇလႆႈၾၢင်ႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁႂ်ႈလီၼႆ မိူဝ်ႈႁဝ်းၶႃႈတိုၼ်ႇမႃးယဝ်ႉ ဢမ်ႇၸႂ်ႈၶႃႈ ႁဝ်းၶႃႈၵေႃႈ ပႆၵႂႃႇပႆမႃး တူင်ႉႁေ ယိုတ်ႈသဵၼ်ႈယိုတ်ႈသၢႆႁေ 5 ထိုင် 10 မိၼိတ်ႉၼႆသေၵေႃႈ ၸင်ႇၵွႆႈဢၢပ်ႇၼမ်ႉၶႃႈလႄႈၼႆၶႃႈ။ ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈၼွင်ႉႁဝ်းၶႃႈယူႇၼႆၶႃႈဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈ ၾၢင်ႉသတိၵၼ် လုမ်းလႃးတူၺ်းထိုင် ပၢႆးယူႇလီၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ပၢႆးယူႇလီႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈ သႂ်ႇၸႂ်လုမ်းလႃး တင်ႈတႄႇဝၼ်းမိူဝ်ႈၼႆႉၵႂႃႇၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ယူႇလီၵိၼ်ဝၢၼ်။ ပေႃးဝႃႈႁဝ်းၶႃႈ ယူႇလီၵိၼ်ဝၢၼ် ႁဝ်းၶႃႈၵေႃႈ ဢမ်ႇလူဝ်ႇလႆႈၵႂႃႇၵိၼ်ယႃႈယႃ ဢမ်ႇလူဝ်ႇလႆႈသိုဝ်ႉယႃႈယႃ ဢမ်ႇလူဝ်ႇလႆႈသဵင်ႈငိုၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈဢၢပ်ႇၼမ်ႉၼႆႉ ၶႃႈတႄႉၵေႃႈ ၶႂ်ႈၾၢင်ႉပီႈၼွင်ႉႁဝ်းၶႃႈ ႁႅင်းႁႅင်းဢေႃႈ။ ၵွပ်ႈပိူဝ်ႈဝႃႈ ၶႃႈၵေႃႈယၢမ်ႈပဵၼ်ၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈၵႂႃႇမႃးၶႃႈၼေႃႈ ၵိုင်ႉၵိုင်ႉၵၢင်ႉၵၢင်ႉ ႁဵဝ်ႇၵေႃႈ ဢၢပ်ႇၼမ်ႉၼႆ မၼ်းဢမ်ႇလႆႈၶႃႈၼေႃႈ။ မၼ်းလီၵူဝ်ၼႃႇ ၸိူင်ႉၼႆၼႃႇ။ ႁႄႉလႄႈ မိူဝ်ႈႁဝ်းၶႃႈဢၢပ်ႇၼမ်ႉၼႆ ပီႈၼွင်ႉၶႃႈ တွင်ႈလွႆးလွႆးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တွင်ႈတင်ႈတႄႇၶႃ တင်ႈတႄႇပၢႆတိၼ် ႁူဝ်ၶဝ်ႇၶိုၼ်ႈ တွင်ႈလွႆးလွႆး ယဝ်ႉၵေႃႈ ၸင်ႇၵွႆႈတွင်ႈတၢင်းၼိူဝ် ႁဵတ်းၼႆၼေႃႈ။ မၢင်ၵေႃႉၼႆႉ ဢၢပ်ႇၼမ်ႉၵေႃႈ ဢဝ်ပုင်းလူင်တွင်ႈၶျူဝ်းၼႆ တႄႇဢဝ်ၵေႃႉႁူဝ်လူင်းမႃး ႁဵတ်းၼႆၼေႃႈ။ ဢၼ်ၼႆႉ ပေႃးဢမ်ႇသင်ႇထုၵ်ႇၵူဝ် မၼ်းၸၢင်ႈသျွၵ်ႉ ယၢင်ႇၸိူင်ႉၼႆလႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ တေးလီႇၼိဝ်း ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။